မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 1 2021 ၶႃႈ။ ပီတႆးၶႃႈၵေႃႈ 2115 ၼီႈ။ ၶမ်ႈၶိုၼ်းၼႆႉ ဝၼ်းဢင်းၵၢၼ်းၼႆႉၼေႃႈ ၶၢဝ်းယၢမ်း 8 မူင်း 40 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးယူႇ သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇ လႆႈယိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တွၼ်ႈထီႉသၢမ်ၼႆႉၼေႃႈ လွင်ႈၽွမ်ႉႁူမ်ႈ တပ်ႉသိုၵ်းၸိုင်ႈတႆး RCSS လႄႈ SSPP ၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ၵူၼ်းလူင်ႁူဝ်ၶႆႈ ယွၼ်ႉလုၵ်ႈဢွၼ်ႇၽိတ်းၵၼ် ၼႂ်းၾဵတ်ႉပုၵ်ႉ ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ၸွမ်ၸိုင်ႈ တိုၵ်းသူၼ်းႁႂ်ႈၵူၼ်းမိူင်း သႂ်ႇၸႂ်ၼႃႈၵၢၼ်လိူၵ်ႈတင်ႈ ပူႇႁဵင်ပူႇၵၢင်ႉ တႃႇဢုပ်ႉပိူင်ႇ ၼႂ်းဝၢၼ်ႈ ၼႂ်းသူၼ် ၼႂ်းၼႃး ၶႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သွင်ပီႈၼွင်ႉၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇ ၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈၼႃႈ။ ပီႈၼွင်ႉတႆးၶႃႈ တေလႆႈၶိုတ်းတၼ်းၶၢဝ်ႇၼႃႈၼေႃႈ။ ယဝ်ႉၵေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇ ထႅင်ႈၵမ်းၼိုင်ႈၶႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ လွင်ႈၽွမ်ႉႁူမ်ႈ တပ်ႉသိုၵ်းၸိုင်ႈတႆး RCSS လႄႈ SSPP တွၼ်ႈထီႉသၢမ်ၶႃႈ။ RCSS SSA ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ဢဝ်ၶိုၼ်းၸိုင်ႈတႆးၼႆႉ ၸႅင်ႈလႅင်းလီယူႇယဝ်ႉလူး ၸၢင်ႈလူဝ်ႇဝူၼ်ႉၵႂၢင်ႈသင်ထႅင်ႈ ပေႃးၽႂ်ၶႂ်ႈလႆႈၶိုၼ်းၸိုင်ႈတႆး ၶႂ်ႈႁႂ်ႈတႆးႁဝ်းဢုပ်ႉပိူင်ႇၶိုၼ်း ၽႅၼ်ႇလိၼ်ၸိုင်ႈတႆးႁဝ်းၵေႃႈ ၶဝ်ႈႁူမ်ႈၸွမ်း RCSS ၶဝ်ၼၼ်ႉယဝ်ႉ ဝႃႈၼႆ။ SSPP ဝၢၼ်ႈႁႆးတႄႉ ဢဝ်ၶိုၼ်းဝၢၼ်ႈႁႆးၵူၺ်း ၶႅၼ်ၼႃႈတီႈၵူၺ်း ၽႂ်ဢမ်ႇမီးၸႂ်ၶႂ်ႈလႆႈၶိုၼ်းၸိုင်ႈတႆးႁဝ်းတႄႉၵေႃႈ ၶဝ်ႈႁူမ်ႈၸွမ်း SSPP ၼၼ်ႉၼႃႇ ၸၢင်ႈလူဝ်ႇဝူၼ်ႉၵႂၢင်ႈသင်ထႅင်ႈ။ ပေႃးၶဝ်ႈႁူမ်ႈၸွမ်း SSPP ၵေႃႈ သုမ်းၽႅၼ်ႇလိၼ် ၽႄပၼ် သိုၵ်း TNLA သိုၵ်းၶၢင် KIA သိုၵ်းၵူဝ်းၵၢင်ႉ MNDAA သိုၵ်းဝႃႉ UWSA ၶဝ်ၸိူဝ်းၼႆႉ ၼၼ်ႉယိင်ႈသုတ်းတီႈၶဝ်ပေႃးယွၼ်းဢဝ် ပဵၼ်ႁင်းၶဝ်ယူႇယဝ်ႉလူး ဝႃႈၼႆ။ UWSA ၵေႃႈ ယွၼ်းဢဝ်ပွတ်းဢွၵ်ႇၶူင်းတင်းမူတ်းၼႆၼၼ်ႉၼႃႇ။ TNLA တဢၢင်းသမ်ႉ ယွၼ်းဢဝ်ပွတ်းႁွင်ႇၼႆၼၼ်ႉၼႃႇ။ KIA ၶၢင်ၶဝ်သမ်ႉ မႃးတင်ႈတပ်ႉၸုမ်းႁူၵ်း ၼႂ်းမိူင်းတႆးထႅင်ႈ။ MNDAA ၸုမ်းသိုၵ်းၶႄႇၵူဝ်းၵၢင်ႉသမ်ႉ ဢဝ်လဝ်ႈၵၢႆႇထႅင်ႈ ၶဝ်ၸိူဝ်းၼႆႉ။ SSPP ဝၢၼ်ႈႁႆး ႁွင်ႉၶဝ်မႃးတူၺ်း မႃးႁဵတ်းဢူၺ်းလီ တင်းမူတ်းယဝ်ႉလူး ပဵၼ်ၵူၼ်းၶိူဝ်းပိူၼ်ႈမူတ်းလူး ၸွင်ႇၸႂ်ႈႁိုဝ် ၽႂ်တေထဵင်လႆႈ။ ၶဝ်ၸိူဝ်းၼႆႉ ပဵၼ်ၵေႃႉၶႂ်ႈထႅၵ်ႇႁိမ်ဢဝ်ၽႅၼ်ႇလိၼ်မိူင်းတႆးႁဝ်းမူတ်းလူး ပိူၼ်ႈတေဢဝ်မိူင်းတႆးႁဝ်းၼႆႁႃႉ တိုၵ်ႉပဵၼ်ဢူၺ်းလီ လၵ်းၶၢင်ႉဢိူဝ်ႈ ဢမ်ႇႁူႉယဝ်ႉၼႆၶႃႈ။ SSPP ဝၢၼ်ႈႁႆးသမ်ႉဝႃႈ ဢဝ်ၸၢဝ်းၶိူဝ်းပဵၼ်ယႂ်ႇၼႆၼႃႇ လႅပ်ႈၽၢင်ယဝ်ႉ ၵေႃႈပွင်ႇဝႃႈ တေလႆႈသုမ်းၽႄမိူင်းတႆးပၼ်ပိူၼ်ႈထႅင်ႈၼၼ်ႉၼႃႇ ဝႃႈၼႆၼႃႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်း လၢႆးႁဵတ်းလႄႈ လၢႆးသၢင်ႈ ၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ဢၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးႁဝ်းၶႃႈ ႁဵတ်းၵေႃႉယူႇယၢမ်းလဵဝ် ဢၼ်ပဵၼ်ဢူၺ်းလီသူၸဝ်ႈၼၼ်ႉၼႆႉၼေႃႈ။ ပေႃးၶႃႈတေမႃးတူၺ်း မိူၼ်ၼင်ႇ သိုၵ်းဝႃႉ ဢၼ်ပဵၼ်ၽူႈဢွၼ်ႁူဝ်ၸုမ်းဢူၺ်းလီသိုၵ်းပွတ်းႁွင်ႇယူႇ ယၢမ်းလဵဝ်ၼႆႉၼေႃႈ ဢၼ်ၼႆႉၵေႃႈ ယွၼ်းဢဝ်မိူင်းတႆးပွတ်းဢွၵ်ႇၶူင်းၶႃႈ။ ဢၼ်ၼႆႉၵေႃႈ ပွင်ႇဝႃႈ မိူင်းသၼ်လွႆၸိုင်ႈတႆးၶႃႈ ပွတ်းဢွၵ်ႇၶူင်း တေၸၢင်ႈ တူၵ်းယူႇၼႂ်းမိုဝ်းသိုၵ်းဝႃႉၼႆႉၼေႃႈ သင်ဝႃႈႁဵတ်းၵေႃႉၵၼ်ၵႂႃႇထႅင်ႈၼႆႉၼေႃႈ ၵေႃႈဝႃႈ ဢေႃႈၶႃႈ သိုၵ်းဝႃႉယွၼ်းဢဝ်မိူင်းတႆးပွတ်းဢွၵ်ႇၶူင်းၼႆႉၼေႃႈ သိုၵ်း TNLA ၸုမ်းတပ်ႉၽူင်းၵျေႃႇ သမ်ႉယွၼ်းဢဝ်မိူင်းတႆးပွတ်းႁွင်ႇၶႃႈ။ ဢၼ်ၼႆႉ တပ်ႉသိုၵ်းဝၢၼ်ႈႁႆးႁဝ်းၶႃႈ သမ်ႉတေၵႂႃႇယူႇတီႈလႂ်ၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဢဝ်ၶႃႈ။ သိုၵ်းဝႃႉယွၼ်းဢဝ်မိူင်းတႆးပွတ်းဢွၵ်ႇၶူင်း သိုၵ်း TNLA သမ်ႉယွၼ်းဢဝ်မိူင်းတႆးပွတ်းႁွင်ႇၶႃႈ။ ဢၼ်ၼႆႉၵေႃႈ ပွင်ႇဝႃႈ မိူင်းတႆးႁဝ်း ပိူၼ်ႈတေ ၸႅၵ်ႇဢဝ် ၽႄဢဝ်ၵႂႃႇသဵင်ႈမူတ်းယဝ်ႉၼႆႉၼေႃႈ။ ပေႃးၶႃႈတေမႃးတူၺ်း တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆးၶႃႈ RCSS ၶူဝ်းလၢႆး ဢၼ်ၼႆႉ ၶႃႈလႆႈမိူင်းသၼ်လွႆၸိုင်ႈတႆးၶႃႈ ပတ်းပိုၼ်ႉ ဢမ်ႇပၼ်မူႇလႂ် ၸုမ်းလႂ်မႃးၸႅၵ်ႇမႃးၽႄဢဝ်ၶႃႈ။ ဢၼ်ၼႆႉ တေလႆႈႁၼ်ဝႃႈ ပေႃႇလသီႇၼၼ်ႉ ၸႅင်ႈလႅင်းၼႆႉၼေႃႈ ဢဝ်မိူင်းတႆးပတ်းပိုၼ်ႉၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်တပ်ႉသိုၵ်း ဢၼ်ႁဵတ်းၽွၼ်းလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉဝႃႈဝႃႈၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၵေႃႈ ၶတ်းၸႂ်ယူႇၵူႈမိုဝ်ႉၵူႈဝၼ်း ၼင်ႇႁိုဝ်ပေႃးတေလႆႈမႃးၶိုၼ်း မိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်ၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း ဢမ်ႇမီးသိုၵ်းမၢၼ်ႈ ဢမ်ႇမီးသိုၵ်းဢူၺ်းလီပွတ်းႁွင်ႇ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၵေႃႈလီၼႆႉၼေႃႈၶႃႈ မႃးၸွႆႈၵၼ်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၼႆႉၵေႃႈ ၵူႈၵေႃႉမီးပုၼ်ႈၽွၼ်း တႃႇတေမႃး တိုၵ်းသူၼ်းဢဝ်ၶိုၼ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁဵတ်းၵူႈလၢႆးလၢႆး ႁဵတ်းၵူႈပၢႆးပၢႆးၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ် ဢမ်ႇၽွမ်ႉႁူမ်ႈၵၼ် ဢမ်ႇမေႃၸွႆႈထႅမ်ၵၼ်ၼႆၵေႃႈ ဝူၼ်ႉဝႃႈမၼ်းတေယၢပ်ႇၼႆႉၼေႃႈ။ ၵွပ်ႈဝႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇတူၵ်းယူႇဝႆႉၼႂ်းမိုဝ်းၽူႈၶဵၼ် မိူၼ်ၼင်ႇသိုၵ်းမၢၼ်ႈၶၢဝ်းတၢင်း 70 ပီပၢႆၼႆႉၼေႃႈ။ ဢၼ်ၼႆႉ သင်ဝႃႈႁဝ်းၶႃႈ ဢမ်ႇပႆႇတူင်ႉတူဝ်တူင်ႉတိုၼ်ႇ လွင်ႈၵၢၼ်ဝၢၼ်ႈၵၢၼ်မိူင်း ဢမ်ႇပႆႇထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆ ဢၼ်ၼႆႉ ႁဝ်းၶႃႈတေလႆႈဝႃႈပဵၼ်လွင်ႈယုပ်ႈယွမ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉၼႆႉၼေႃႈ။ ၵွပ်ႈဝႃႈ ၸၢဝ်းၶိူဝ်းပိူၼ်ႈၼၼ်ႉ တူင်ႉတူဝ်တူင်ႉတိုၼ်ႇ လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ယဝ်ႉၵေႃႈ ပိူၼ်ႈဢွၼ်ၵၼ်ႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ယူႇၵူႈမိုဝ်ႉၵူႈဝၼ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃ ၼႂ်းလူၵ်ႈသူဝ်ႇသျႄႇဢွၼ်ႇလၢႆးလႄႈ ၾဵတ်ႉပုၵ်ႉ ယူႇထုပ်ႉ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ၵူၼ်းလူင်ႁူဝ်ၶႆႈ ယွၼ်ႉလုၵ်ႈဢွၼ်ႇၽိတ်းၵၼ်ၼႆႉၼေႃႈ။ တင်ႈတႄႇၼႂ်းလိူၼ်ထီႉ 12 ၶႃႈ 2020 ပူၼ်ႉမႃးတေႃႇထိုင်ဝၼ်းမိူဝ်ႈၼႆႉၼႆႉၼေႃႈ ၵူၼ်းတႆးလႄႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းသၼ်လွႆၸိုင်ႈတႆး သဵင်ႈဝႃႈ ဢၼ်ယူႇၼႂ်းလုမ်ႈၾႃႉ ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ သေဝႃႈၵၼ်ၵႂႃႇဝႃႈၵၼ်မႃး လႆႈႁၼ်မီးဝႆႉ တင်းၼမ်တႄႉယူႇ။ ၼႂ်းဢၼ်ဝႃႈၵၼ်သေ သႄႉၼႄးၵၼ်ၼၼ်ႉၼႃႇ မၼ်းတိုၼ်းပဵၼ်ၵူၼ်းမိူင်းတႆးလႄႈ ၵူၼ်းသိုၵ်းတင်းသွင်ၽၢႆႇ ၸိူဝ်းဢမ်ႇပႆႇပွင်ႇၸႂ်ၵၼ်ၼၼ်ႉၵူၺ်း။ ၶေႃႈၵႂၢမ်းၵူၼ်းသိုၵ်းသွင်ၽၢႆႇ သိုၵ်းဢၼ်ၸႂ်ႉၾဵတ်ႉပုၵ်ႉသေ ဢမ်ႇသႂ်ႇႁၢင်ႈတူဝ်ၵဝ်ႇ လႄႈ ၶေႃႈၵႂၢမ်းၵူၼ်းမိူင်း ဢၼ်မၢၵ်ႇမိူဝ်ယူႇၼိူဝ်ၾဵတ်ႉပုၵ်ႉ ၼႂ်းဝူင်ႈဝၢင်းၼႆႉတႄႉ မီးတင်းၼမ်။ မိူၼ်ၼင်ႇ သိုၵ်းတင်းသွင်ၽၢႆႇ ၵူၼ်းသိုၵ်း SSPP ၵေႃႈဝႃႈ ၶေႃႈထီႉၼိုင်ႈ သိုၵ်း RCSS ပူၼ်ႉပႅၼ်ၼႃႈတီႈ၊ ၶေႃႈထီႉသွင် သိုၵ်း RCSS ႁူမ်ႈမၢၼ်ႈ ပဵၼ်ၸႂ်မၢၼ်ႈသေ ယိုဝ်းၶိုၼ်းၸၢဝ်းၶိူဝ်းလႄႈ ယိုဝ်းတႆးတေႃႇတႆး၊ ၶေႃႈထီႉသၢမ် ဢမ်ႇယွမ်းမၵ်းမၼ်ႈ RCSS ပဵၼ်တပ်ႉသိုၵ်းၸိုင်ႈတႆး RCSS၊ ၶေႃႈထီႉသီႇ သိုၵ်း RCSS ဢမ်ႇသူၼ်ၸႂ်ၵၢၼ်ၽွမ်ႉႁူမ်ႈ၊ ၶေႃႈထီႉႁႃႈ သိုၵ်း RCSS သၢင်ႈပၼ်ႁႃ ႁႂ်ႈသင်ႇၶႃႇရႁၢၼ်း လႄႈ ၵူၼ်းမိူင်း ၸၢၼ်ႈၸင်းသိုၵ်း SSPP၊ ၶေႃႈထီႉႁူၵ်း သိုၵ်း RCSS လူဝ်ႇထွႆဢွၵ်ႇပွတ်းႁွင်ႇသဵင်ႈသဵင်ႈ။ တၢင်းၽၢႆႇၵူၼ်းသိုၵ်း RCSS ၵေႃႈဝႃႈ ၼိုင်ႈ ၽိူဝ်ႇတႃႉၶႅၼ်ၼႃႈတီႈ တႃႉၶႅၼ်မိူင်းတႆး ဢမ်ႇလီႁိုဝ်၊ ၶေႃႈထီႉသွင် ပဵၼ်တႆး သမ်ႉၵႂႃႇႁဵတ်းလုၵ်ႈၼွင်ႉၸၢဝ်းၶိူဝ်းလႄႈ ၸွမ်းလင်ပိူၼ်ႈ ဢမ်ႇမီးၼမ်ႉၵတ်ႉ တႃႇဢွၼ်ႁူဝ်ပိူၼ်ႈယဝ်ႉႁိုဝ်။ ၶေႃႈထီႉသၢမ် သိုၵ်းတႆး ၵုမ်ႇဝႃႈ ၼႃႈတီႈသွၼ်ႉၵၼ်တႃႇသေႇ။ သီႇ ပဵၼ်တႆးၼင်ႇၵၼ် သမ်ႉဝႃႈပူၼ်ႉပႅၼ်ၼႃႈတီႈ။ သိုၵ်းၶၢင် သိုၵ်းပလွင်ႇ သိုၵ်းယၶႅင်ႇ သိုၵ်းၵူဝ်းၵၢင်ႉ ၸိူဝ်းၼႆႉသမ်ႉ ဢမ်ႇပၼ်ၽွၼ်းလီၵူၼ်းမိူင်းတႆးလႄႈ သမ်ႉဢမ်ႇဝႃႈပူၼ်ႉပႅၼ်ၼႃႈတီႈ။ ႁႃႈ ဝူၼ်ႉလႆႈၸိူင်ႉႁိုဝ်သေ လၢတ်ႈဢွၵ်ႇမႃး လွင်ႈသိုၵ်း RCSS ႁူမ်ႈမၢၼ်ႈ။ ၶေႃႈထီႉႁူၵ်း ၵၢၼ်ၽွမ်ႉႁူမ်ႈသိုၵ်းသွင်ၽၢႆႇ တိုၵ်ႉၶတ်းၸႂ် တင်းသွင်ၽၢႆႇ ၵူၼ်းမိူင်းၵေႃႈဝႃႈ ၼိုင်ႈ သင်ႇၶႃႇရႁၢၼ်းလႄႈ ၵူၼ်းမိူင်း တုၵ်းယွၼ်းမႃးတႃႇသေႇ ႁႂ်ႈသိုၵ်းတႆးလႄႈ ပႃႇတီႇတႆး ၽွမ်ႉႁူမ်ႈၵၼ်သေ ၵႅတ်ႇၶႄၽႅၼ်ႇလိၼ်ၸိုင်ႈတႆး ၼႆၼၼ်ႉၵေႃႈ ဢမ်ႇပဵၼ်မႃးလႆႈထိုင်ယၢမ်းလဵဝ်။ ၶေႃႈထီႉသွင် ယွၼ်ႉသင် သိုၵ်း SSPP ႁူမ်ႈၸၢဝ်းၶိူဝ်းသေ ယိုဝ်းၶိုၼ်းသိုၵ်း RCSS။ မၢင်ၵေႃႉၵေႃႈတေဝႃႈ ယွၼ်ႉသင်သိုၵ်း RCSS ႁူမ်ႈမၢၼ်ႈသေ ယိုဝ်းသိုၵ်းၸၢဝ်းၶိူဝ်း။ ၶေႃႈထီႉသၢမ် ယွၼ်ႉသင်လႄႈ ႁဝ်းသမ်ႉတေလႆႈသႂ်ႇပၼ်ၶွၼ်ႇငိုၼ်း ၶဝ်ႈၼမ်ႉတၢင်းၵိၼ် တီႈသိုၵ်းတၢင်ႇၶိူဝ်း ဢၼ်ဢမ်ႇပၼ်ၽွၼ်းလီႁဝ်း မိူၼ်ၼင်ႇ ၼႂ်းၸႄႈဝဵင်းတၢင်ႉယၢၼ်း သိုၵ်းၵူဝ်းၵၢင်ႉ လႄႈ သိုၵ်းယၶႅင်ႇ တူင်ႉၼိုင်ၸွမ်းၵၼ်၊ သိုၵ်းပလွင်လႄႈ သိုၵ်းတႆး SSPP တူင်ႉၼိုင်ၸွမ်းၵၼ် ၵူၼ်းမိူင်းလႆႈသႂ်ႇၶွၼ်ႇၼမ်လႄႈ မိူဝ်ႈလဵဝ် ၵူၼ်းမိူင်းၸႂ်လမ်သိုၵ်းမၢင်ၸုမ်းဝႆႉ။ ၶေႃႈထီႉသီႇ သိုၵ်းတႆးၵုမ်ႇၼႄးၵၼ်ၵႂႃႇၼႄးၵၼ်မႃး။ ၶေႃႈထီႉႁႃႈ ၵူၼ်းမိူင်းလႆႈၶၢမ်ႇၸၢၵ်ႈ ယွၼ်ႉပၢင်တိုၵ်းသိုၵ်းတႆးသွင်ၽၢႆႇ လႄႈ ဢမ်ႇမေႃတူၺ်းႁၼ်ထိုင်ၵူၼ်းမိူင်းၶိုၼ်း။ ႁူၵ်း တႆးၼင်ႇၵၼ် ဢမ်ႇဢုပ်ႇၵၼ်လႆႈၼႆႉ ငိူဝ်ႈဝႃႈငိူဝ်ႈ သမ်ႉပေႃးဢမ်ႇမီးသင်တႅၵ်ႈယဝ်ႉ ဝႃႈၼႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈၶဝ်ႈႁၼ်ထိုင် ပီႈၼွင်ႉတႆးႁဝ်းၶႃႈ တီႈဢၼ်တႅမ်ႈ ၽူတ်ႉလူင်းၼိူဝ်ၾဵတ်ႉပုၵ်ႉၼႆႉၼေႃႈ ႁဵတ်းသင်လႄႈ တႆးႁဝ်းၶႃႈ သွင်ၸုမ်း ဢမ်ႇၽွမ်ႉႁူမ်ႈၵၼ်လႆႈၼႆႉၶႃႈၼေႃႈ။ ႁၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ပဵၼ်ၽူႈၶဵၼ် ႁၼ်ၽူႈၶဵၼ် သမ်ႉပဵၼ်ဢူၺ်းလီၼႆႉၶႃႈၼႃႇ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ဝူၼ်ႉၸိူင်ႉႁိုဝ်ၼႆႉၼေႃႈ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈ သမ်ႉဝႃႈႁဵတ်းၵေႃႉၵၼ်လႆႈယူႇ ပဵၼ်ဢူၺ်းလီၵၼ် ပဵၼ်တႆးၵေႃႉလီၵၼ်ၶႃႈ။ ဢၼ်ပိူၼ်ႈမႃးပေႉၵိၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်း ဢၼ်ပိူၼ်ႈမႃးၵဵပ်းၶွၼ်ႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ပွတ်းတွၼ်ႈတၢင်ႉယၢၼ်း ႁၢဝ်ႈႁႅင်းၶႃႈ။ သိုၵ်းၶႄႇၵူဝ်းၵၢင်ႉ လႄႈ သိုၵ်းၶၢင် KIA သိုၵ်းလွႆတဢၢင်း TNLA ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ သိုၵ်းဢူၺ်းလီပွတ်းႁွင်ႇ ဢမ်ႇဝႃႈပူၼ်ႉပႅၼ်ၼႃႈတီႈ သိုၵ်းဝၢၼ်ႈႁႆး ဢမ်ႇတွၼ်ႉဝႃႈပူၼ်ႉပႅၼ်ၼႃႈတီႈသေပွၵ်ႈၼႆၼေႃႈ။ သမ်ႉဝႃႈပဵၼ်ဢူၺ်းၵေႃႉလီၵၼ် ပဵၼ်တႆးၵေႃႉလီၵၼ်ၶႃႈ။ ပေႃးပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ ဢၼ်ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်း ဢမ်ႇလႆႈၵဵပ်းၶွၼ်ႇ ပေႃႈမႄႈၵူၼ်းမိူင်း ယဝ်ႉၵေႃႈ ဢမ်ႇလႆႈပေႉၵိၼ် ပေႃႈမႄႈၵူၼ်းမိူင်း ဢၼ်ၼႆႉသမ်ႉဝႃႈ ဢမ်ႇဢုပ်ႇဢူဝ်းၵၼ်လႆႈ ယဝ်ႉၵေႃႈ ဢမ်ႇႁူမ်ႈႁွမ်းၵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈယုပ်ႈယွမ်း ၶွင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ လႄႈ တပ်ႉသိုၵ်းတႆးႁဝ်းၶႃႈ တင်းသွင်ၸုမ်းၼႆၶႃႈၼေႃႈ။ ၵေႃႈဝႃႈ တႄႇမိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ် တပ်ႉသိုၵ်းတႆးႁဝ်းၶႃႈၵေႃႈ ဢမ်ႇပႆႇၽွမ်ႉႁူမ်ႈၵၼ်လႆႈၼႆၶႃႈၼေႃႈ။ ပႃႇတီႇတႆးႁဝ်းၶႃႈၵေႃႈ မိူၼ်ၵၼ်ၼႆၼေႃႈ ပႆႇၽွမ်ႉႁူမ်ႈၵၼ်လႆႈၶႃႈ။ ပေႃႈမႄႈၵူၼ်းမိူင်းႁဝ်းၶႃႈၵေႃႈ မိူၼ်ၵၼ်ၶႃႈ ပႆႇၽွမ်ႉႁူမ်ႈၵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ပူၼ်ႉမိူဝ်းၼႃႈမႃးၼႆႉၵေႃႈ လူဝ်ႇလႆႈၶတ်းၸႂ်ၼႆၼေႃႈ။ ဢမ်ႇဝႃႈတေပဵၼ်တပ်ႉသိုၵ်း ဢမ်ႇဝႃႈတေပဵၼ်ပႃႇတီႇၵၢၼ်မိူင်းႁဝ်းၶႃႈ ဢမ်ႇဝႃႈတေပဵၼ်ပေႃႈမႄႈၵူၼ်းမိူင်းၵေႃႈ တိုၼ်းလူဝ်ႇလႆႈၽွမ်ႉႁူမ်ႈၵၼ် ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၶႃႈ။ ႁႂ်ႈႁဝ်းၶႃႈ ပေႃးတေတိုၵ်းလိုပ်ႈၽူႈၶဵၼ်ၼႆၼေႃႈ ၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼၼ်ႉၼႆၼေႃႈ။ သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႆႈ လႄႈ တိုၵ်ႉယူႇ ၽႂ်ယူႇမၼ်း ယူႇၸိူင်ႉၼႆၼႆ ဝူၼ်ႉဝႃႈ တႃႇတေတိုၵ်းလိုပ်ႈၽူႈၶဵၼ် ဢွၵ်ႇၵႂႃႇၼႂ်းမိူင်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼၼ်ႉ ဢမ်ႇငၢႆႈၶႃႈ။ သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆၼေႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်လိူၵ်ႈတင်ႈၼႆၼေႃႈ မိူင်း ႁူမ်ႈတုမ်ၼႆႉၼေႃႈ။ ၸွမ်ၸိုင်ႈ တိုၵ်းသူၼ်းႁႂ်ႈၵူၼ်းမိူင်း သႂ်ႇၸႂ်ၵၢၼ်လိူၵ်ႈတင်ႈ ပူႇႁဵင်ပူႇၵၢင်ႉ တႃႇဢုပ်ႉပိူင်ႇ ၼႂ်းဝၢၼ်ႈ ၼႂ်းသူၼ် ၼႂ်းၼႃး ၸွမ်းၼင်ႇပၵ်းပိူင်မၢႆမီႈ ၸိုင်ႈမိူင်းမီးၼၼ်ႉ ပေႃးဝႃႈၸတ်းႁဵတ်းပၢင်လိူၵ်ႈတင်ႈ ၽူႈၼမ်းၸိုင်ႈမိူင်းယဝ်ႉၼႆၵေႃႈ ၽူႈဢွၼ်ႁူဝ် တႃႇၼႂ်းဝၢၼ်ႈၼႂ်းသူၼ် ပူႇႁဵင်ပူႇၵၢင်ႉၵေႃႈ တေလႆႈလိူၵ်ႈတင်ႈမိူၼ်ၵၼ်ယဝ်ႉလႄႈ ယူႇတီႈလုမ်း ၸွမ်ၸိုင်ႈ တိုၵ်းသူၼ်းႁႂ်ႈၵူၼ်းမိူင်းၵူႈၵေႃႉ သူၼ်ၸႂ် သႂ်ႇၸႂ်ၼႂ်းၵၢၼ်လိူၵ်ႈတင်ႈ ၽူႈဢုပ်ႉပိူင်ႇ ၼႂ်းဝၢၼ်ႈၼႂ်းသူၼ်ၼႆယဝ်ႉ။ ပေႃးဝႃႈလိူၵ်ႈတင်ႈၸွမ်ၸိုင်ႈလႄႈ ၽွင်းလူင်ၼႂ်းမိူင်း ၼွၵ်ႈမိူင်း ႁူမ်ႈတင်းၸွမ်ၽွင်းလူင် တိူင်းလႄႈ ၸႄႈမိူင်းၵူႈၸၼ်ႉၸၼ်ႉ ပေႃးၼႆၸိုင် ပေႃးထိုင်မႃးၼႂ်း ဝၼ်းထီႉ 1 လိူၼ်ထူၼ်ႈ 2 2021 တေလိူၵ်ႈတင်ႈဢဝ် ပူႇႁဵင်ပူႇၵၢင်ႉ တႃႇဢုပ်ႉပိူင်ႇ ၼႂ်းဝၢၼ်ႈၼႂ်းသူၼ် ဢၼ်ပဵၼ်တူဝ်တႅၼ်းတၢင်ၵူၼ်းမိူင်း ၼင်ႇပဵၼ်တၢင်းၵၢၼ်ၼႆယဝ်ႉ။ ဢူးၸေႃႇထေး ၽူႈၶၢၼ်ပၢၵ်ႇ လုမ်းၸွမ်ၸိုင်ႈ လၢတ်ႈၼႂ်းပၢင်သပ်းလႅင်းၸႅင်ႈၶၢဝ်ႇဝႃႈ ၵူၼ်းမိူင်းၵူႈၵေႃႉ ထုၵ်ႇလီသႂ်ႇၸႂ်ၼႂ်းၵၢၼ်လိူၵ်ႈတင်ႈ ပူႇၵၢင်ႉပူႇႁဵင် ယွၼ်ႉဝႃႈဢၼ်ၼႆႉပဵၼ်ပုၼ်ႈၽွၼ်း တိူဝ်ႉတၢင်းႁဝ်းဢၼ်ၼိုင်ႈယဝ်ႉ။ တေလိူၵ်ႈတၢင်ၵေႃႉလႂ် ဢၼ်ဝႃႈၼၼ်ႉ ၽႂ်ၵေႃႈယဝ်ႉ ၶႂ်ႈႁႂ်ႈၵူၼ်းဢၼ်ဢွၼ်ႁူဝ်ႁဝ်းၵႂႃႇၼၼ်ႉ ပဵၼ်ၵူၼ်းလီၵူၺ်း။ ယွၼ်ႉၼၼ်လႄႈ ၼင်ႇႁိုဝ်ၵူၼ်းလီဢၼ် ၵူၼ်းတင်းၼမ်ၵမ်ႉထႅမ်ၼၼ်ႉ ပေႃးတေပဵၼ်မႃးၽူႈဢွၼ်ႁူဝ် ၼႂ်းဝၢၼ်ႈၼႂ်းသူၼ်ၼၼ်ႉၵေႃႈ ၵူၼ်းမိူင်းၵူၺ်းၼင်ႇၵဝ်ႇ မီးပုၼ်ႈၽွၼ်းတေလိူၵ်ႈၼႆလႄႈ ႁႂ်ႈလႆႈသႂ်ႇၸႂ်ၵၼ်သေၵမ်း ဝႃႈၼႆ။ ၸွမ်းၼင်ႇၽူႈၶၢၼ်ပၢၵ်ႇလုမ်းၸွမ်ၸိုင်ႈလၢတ်ႈၼႆႉ လႆႈႁူႉဝႃႈ လၢႆးလိူၵ်ႈတင်ႈပူႇႁဵင်ပူႇၵၢင်ႉၼၼ်ႉ တေမီးယူႇ သၢမ်ၶၵ်ႉတွၼ်ႈ။ ၶၵ်ႉတွၼ်ႈထီႉၼိုင်ႈ မႄးလႅၵ်ႈလၢႆႈ ၶဵၼ်တႅမ်ႈ လွၵ်းလၢႆး ဢုပ်ႉပိူင်ႇမၢႆမီႈ ၽူႈဢုပ်ႉပိူင်ႇၼႂ်းပွၵ်ႉ ဝၢၼ်ႈဢိူင်ႇ။ ၶေႃႈထီႉသွင် ၶဵၼ်တႅမ်ႈၽႅၼ်ၵၢၼ် တႃႇၶၢဝ်းတၢင်း 5 ပီ။ ၽႅၼ်ၵၢၼ်ထီႉသၢမ် သင်ဝႃႈလိူၵ်ႈတင်ႈပူႇႁဵင်ပူႇၵၢင်ႉလႆႈယဝ်ႉၼႆၸိုင် ၶိုၼ်းႁွင်ႉဢဝ် ပိုၵ်းၽွၼ်ႉတူဝ်တၼ်း တႃႇႁၢပ်ႇၵၢၼ်ပုၼ်ႈၽွၼ်း ၸႃႉၵႂႃႇၸိူဝ်းၼႆႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇယူႇၼႆႉၼေႃႈ တွၼ်ႈတႃႇပူႇၵၢင်ႉပူႇႁဵင် ၼႂ်းဝၢၼ်ႈၼႂ်းသူၼ်ၼႂ်းၼႃးႁဝ်းၶႃႈၼႆႉၼေႃႈ။ သင်ဝႃႈၶႃႈလိူၵ်ႈလႆႈၵူၼ်းလီ ၵေႃႈတေလီၵႂႃႇ ဝၼ်းတႃႇမိူဝ်းၼႃႈ ၶၢဝ်းတၢင်း 5 ပီၼႆႉၼေႃႈ။ သင်ဝႃႈဢမ်ႇလီၼႆၵေႃႈ တေယၢပ်ႇၸႂ် ပီႈၼွင်ႉတႆးႁဝ်းၶႃႈ တႄႉတႄႉၼႆႉၼေႃႈ။ ၵွပ်ႈဝႃႈလႆႈပူႇၵၢင်ႉမႃးဢမ်ႇလီ ဢမ်ႇမေႃတူၺ်းၵူၼ်းဝၢၼ်ႈၵူၼ်းမိူင်း ဢမ်ႇမေႃၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်းၼႆၵေႃႈ တေဢမ်ႇလႆႈၽွၼ်းလီၼႆႉၼေႃႈ။ သင်ဝႃႈႁဝ်းၶႃႈ လိူၵ်ႈလႆႈပူႇၵၢင်ႉ တီႈဢၼ်ၵျၢၵ်ႉၶႅၼ်ႇ မီးၼမ်ႉၵတ်ႉတၢင်းၶႅၼ်ႇၼႆႉၼေႃႈ လူင်ႉလႅၼ်ႇလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸွႆႈထႅမ်ပေႃႈမႄႈၵူၼ်းမိူင်း ၸႃႉၵႂႃႇၸိူဝ်းၼႆႉၵေႃႈ တေပဵၼ်လွင်ႈလီ တွၼ်ႈတႃႇပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တူၺ်းဢဝ်ႁင်းၽႂ်ႁင်းမၼ်းၼႆႉၼေႃႈ။ ဢၼ်ၼႆႉၵေႃႈ ၽႂ်လႂ်မီးၼမ်ႉၵတ်ႉတၢင်းၶႅၼ်ႇ ၽႂ်လႂ်ပဵၼ်ၵူၼ်းလီၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီ တွၼ်ႈတႃႇ ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵၢပ်ႈပၢၼ်မႂ်ႇၼႆႉၼေႃႈ။ ၵၢပ်ႈပၢၼ်မိူဝ်ႈၵွၼ်ႇပူၼ်ႉမႃးၼၼ်ႉတႄႉၵေႃႈ ဢမ်ႇလႆႈလိူၵ်ႈတင်ႈၼႆႉၼေႃႈ။ ၵွပ်ႈဝႃႈ မၼ်းပဵၼ်ပၢၼ်သိုပ်ႇပၢၼ်ၵူၺ်းၼႆႉၼေႃႈ။ ပူႇၵၢင်ႉၼႆႉၵေႃႈ ဢဝ်ၶိူဝ်းပူႇၵၢင်ႉမႃးႁဵတ်းၶိုၼ်းၵူၺ်း။ ပူႇႁဵင်ၼႆႉၵေႃႈ ပဵၼ်ၵႂႃႇၸွမ်းၶိူဝ်းမၼ်း လုၵ်ႈၵေႃႈထိုင်လၢၼ် ႁဵတ်းၸိူင်ႉၼၼ်ၵႂႃႇၵူၺ်းၶႃႈ ပၢၼ်သိုပ်ႇပၢၼ်ၼႆႉၼေႃႈ။ မိူဝ်ႈလဵဝ်တႄႉၵေႃႈ ဢမ်ႇၸႂ်ႈၸိူင်ႉၼၼ်ယဝ်ႉၼႆႉၼေႃႈ။ တေလႆႈလိူၵ်ႈတင်ႈဢဝ် ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ မီးသုၼ်ႇလႆႈလိူၵ်ႈဢဝ်ႁင်းၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ဢဝ်ၵၢင်ၸႂ်ၵူၼ်းမိူင်းဝႃႈၼႆႉၼေႃႈ။ ၵျိူၵ်ႈၵေႃႉလႂ်ၼႆႉၵေႃႈ သႂ်ႇပၼ်ၵေႃႉၼၼ်ႉၶႃႈ။ သင်ဝႃႈဢမ်ႇၵျိူၵ်ႈၼႆၵေႃႈ ဢမ်ႇသႂ်ႇ။ ၵၢၼ်လိူၵ်ႈတင်ႈပူႇၵၢင်ႉပူႇႁဵင်ၼႆႉၵေႃႈ ဢမ်ႇပေႃးၶႂ်ႈပိူင်ႈၵၼ်တင်း ပၢင်လိူၵ်ႈတင်ႈ တႅၼ်းၽွင်းၼႆႉၼေႃႈ။ ၵေႃႈ တႅၼ်းၽွင်းတႄႉၵေႃႈ တေလႆႈဝႃႈ မၼ်းယႂ်ႇၵႂႃႇ ပူႇၵၢင်ႉပူႇႁဵင်တႄႉတႄႉၼႆႉၼေႃႈ။ ၵွပ်ႈဝႃႈ လႆႈၶဝ်ႈၵႂႃႇၼႂ်းသၽႃးလုတေႃႇၶႃႈ။ ပူႇႁဵင်ပူႇၵၢင်ႉတႄႉၵေႃႈ ယူႇဝႆႉၼႂ်းသူၼ်ၼႂ်းႁႆႈ ၼႂ်းဝၢၼ်ႈၼႂ်းၼႃးၵူၺ်းၼႆႉၼေႃႈ။ ဢမ်ႇလႆႈၵႂႃႇတၢင်းလႂ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တႄႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉ ၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။